မိူဝ်ႈၼႆႉမီးဢူဝ်းၵၢတ်ႇၼေႃႈ မီးၶၢဝ်းယၢမ်းလႆႈမႃးလႄႇ ၼမ်ႉထလေး ၼမ်ႉပၢင်ႇလၢႆႇ ႁၢတ်ႇၼမ်ႉသႂ်။ ႁၢတ်ႇၼမ်ႉသႂ်ၼႆႉ ယူႇတီႈဢမ်းၽိူဝ်းသတႁိပ်ႇ ၸင်ႇဝတ်ႉၶျူၼ်းပူႇရီႇဝႃႈ ယူႇၽၢၵ်ႈတဝၼ်းဢွၵ်ႇၼေႃႈ။ ၼႆႉ ၵူၼ်းၼႆႉၼႃႇ ဢဝ်မႃးၸူႉၸူႉၵၼ်ၼႆႉ ၼမ်ဢႆႈငဝ်ႈၼႆႉ။ ၼႆႉ ၼႆႉ သွင်ၵေႃႉထဝ်ႈလၢၼ် မႃးၵူႈပီဢႃႈၼႆႉ 3-4 ပီၸပ်းၵၼ်ၼေႃႈ။ မႃးပီၵၢႆမႃး ဢမ်ႇလူင်းၼမ်ႉႁႄႉၵမ်း။ ၼမ်ႉဢဝ်လူၺ်ႈ ၼမ်ႉ။ ဢၼ်ၼႆႉၼေႃႈ ၼိူဝ်ၽင်ႇ ၵူၼ်းၼေႃႈ မၼ်းၼင်ႈမူၵ်းၼင်ႈသေႃႉ ၼွမ်း တူၼ်ႈမႆႉ မႆႉပႅၵ်ႇဝႃႈ မႆႉပႅၵ်ႇပၢင်ႇလၢႆႇၼေႃႈ မႆႉပႅၵ်ႇထလေး သူၼ်ထလေး ဝႃႈၼၼ်ၼႃႇ။ ဢၢႆႈလုၵ်ႈဢွၼ်ႇလုၵ်ႈဢီႈၼႆႉ ထူၼ်ႈၼႃႇဝႃႈ လုၵ်ႈၽႂ်လုၵ်ႈမၼ်းႁူႉၼမ်ၼေႃႈ။ ၼမ်ႉပဵၼ်ႁိုဝ်ၼႃႇ။ ဢူဝ်ႈ ၵေႃႈသႂ်ယူႇၼႃႇ။ ၼင်ႇပီၵၢႆသႂ်လႄႈၼႆၼႃႇ။ ၼၼ်ႉ သွင်ၵေႃႉမႄႈထဝ်ႈဢွၼ်ၵၼ်လႃႇ လဵၼ်ႈၵၼ်ၼႃႇၼၼ်ႉ။ မိူဝ်ႈၵႆမႃးထိုင်မႂ်ႇမႂ်ႇ ဢမ်ႇသင်ႇထုၵ်ႇ ၾူၼ်တူၵ်း။ ၼမ်ႉမႆႈမႆႈဝႃႈ ယူႇဝႃႈလႆႈၵတ်း။ မၢင်တီႈၵတ်းဢိူဝ်ႈ ပေႃးၼင်ႈၼႂ်းတႄႉတႄႉၼႃႇ။ ၼႆႉ ၶႂ်ႈလဵၼ်ႈႁိုဝ် လဵၼ်ႈၵေႃႈမႅၼ်ႈၼႃႇ။ ပဵၼ်ႁွင်ႈၽၵ်းၵၼ်ၼႃႇ ပဵၼ်ႁိုဝ်မၼ်းလီဢိတ်းၼႃႇ။